ပုတ်ႉထၽြႃးပဵၼ်ၸဝ်ႈဝႃႈ ၵူၼ်းၸိူဝ်းဢၼ်မႃးႁဵတ်းၽိၵ်ႉၶု မႃးႁဵတ်းရႁၢၼ်းၼႆႉ ယွၼ်ႉပိူဝ်ႈၶဝ်ႁၼ်ဝႃႈ ၵၢၼ်ပဵၼ်ၵူၼ်းႁိူၼ်းၼႆႉ မၼ်းၵပ်ႉၵႅပ်ႈ မၼ်းပဵၼ်တၢင်းမႃးၶွင်ၽုၼ်ႇမုၵ်ႉၵိလေႇသႃႇ။ ဢၼ်ႁဵတ်းသမၼၼႆႉ မီးတိုဝ်ႉတၢင်းတူဝ်တၼ်း ဢၼ်တေမူတ်းသႂ်လီ တဵမ်ထူၼ်ႈလီ မိူၼ်ၼင်ႇႁိၼ်ၶၢဝ် ဢၼ်ပွတ်ႈသီ ဢၼ်သူၺ်းဝႆႉလီယဝ်ႉၼၼ်ႉ မၼ်းႁႃလႆႈယၢပ်ႇၼႃႇ ၼႂ်းၽဝၵူၼ်းႁိူၼ်းၼႆႉၼႆ။ ယွၼ်ႉပိူဝ်ႈၼၼ်လႄႈ ႁဝ်းၸင်ႇထႃႈၶူၼ်ႁူဝ်လႄႈၼူတ်ႇ ၼုင်ႈၽႃႈၵႃႇသႃႇယ ဢွၵ်ႇယၢၼ်ပူၼ်ႉတီႈႁိူၼ်း ဢမ်ႇပဵၼ်ၽူႈဢမ်ႇၵပ်းၵၢႆႇလွင်ႈၼႃႈႁိူၼ်း။ ယွၼ်ႉပိူဝ်ႈၼၼ်လႄႈ ၵူၼ်းဢၼ်မႃးၶၢမ်ႇႁဵတ်းရႁၢၼ်း ၽိၵ်ႉၶု သမၼၼႆႉ ၶဝ်ႈထိုင်ၼႃႈၵၢၼ်လဵင်ႉတွင်ႉၵူၼ်းယွၼ်းယဝ်ႉ။ ဢမ်ႇၸႂ်ႈၵူၼ်းပၢႆႈၵၢၼ်ၶုၼ်၊ ဢမ်ႇၸႂ်ႈၵူၼ်းယွၼ်းႁႂ်ႈၸူၼ်ပွႆႇၵႂႃႇႁဵတ်း၊ ဢမ်ႇၸႂ်ႈပဵၼ်ၵူၼ်းပၢႆႈၼီႈ၊ ဢမ်ႇၸႂ်ႈပဵၼ်ၵူၼ်းပၢႆႈၽေး၊ ပဵၼ်ၵူၼ်းဢမ်ႇမီးၼႃႈၵၢၼ် တႃႇႁႃၵိၼ်လဵင်ႉတွင်ႉလႄႈ ႁဵတ်းၵေႃႈဢမ်ႇၸႂ်ႈ။ ယွၼ်ႉပိူဝ်ႈႁၼ်တူတ်ႈတၢမ်ႇ ၽေးၶဵၼ် တုၵ်ႉၶ ၼႂ်းဝတ်ႉတသမ်ႇသရႃႇလႄႈ ၸင်ႇႁဵတ်းယဝ်ႉ။ ယွၼ်ႉပိူဝ်ႈၼၼ်လႄႈ ဢၼ်ႁဝ်းမႃးႁဵတ်းရႁၢၼ်း မႃးႁဵတ်းၽိၵ်ႉၶု သမၼၼႆႉ ႁဝ်းၵိုင်ႇလီတိုဝ်းၵမ် တႃႇႁႂ်ႈႁူႉၸၵ်းလွင်ႈတုၵ်ႉၶ လႄႈ တႃႇႁႂ်ႈႁူႉၸၵ်းငဝ်ႈႁၢၵ်ႈလွင်ႈတၢင်း ဢၼ်ႁဵတ်းႁႂ်ႈပဵၼ်တုၵ်ႉၶလႄႈ တႃႇႁႂ်ႈတုၵ်ႉၶၼႆႉ မေႃသုတ်းယဵၼ်ႁၢႆလႄႈ တႃႇႁူႉၸၵ်းႁူၼ်တၢင်းလွၵ်းလၢႆး တႃႇႁဵတ်းႁႂ်ႈတုၵ်ႉၶ မေႃသုတ်းယဵၼ်ႁၢႆ ဢၼ်ၸိုဝ်ႈၸႂ်ႈမၼ်းၼၼ်ႉၶႃႈၼႃႈ။ ယႃႇပေႁဵတ်းၵူၼ်းပိုင်ႈႁူမ်ႈယဝ်ႉလၢၼ်ႉၽိူဝ် ၼွၼ်းၼိူဝ်ယဝ်ႉၶီႈသႂ်ႇ ၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈသေၵမ်းၶႃႈ။